ပွတ်ႉၶႅတ်ႉ ဢၼ်ဝႃႈၼၼ်ႉ ပဵၼ်သင်။ ၼႂ်းပၢၼ်တေႃႈလဵဝ် တေၵႆႉၵႆႉလႆႈငိၼ်း ၶေႃႈၵႂၢမ်းဝႃႈ ပွတ်ႉၶႅတ်ႉ ၼႆၵၼ်ယူႇ။ ၵွပ်ႈသင်လႄႈ ႁဝ်းၶႃႈထုၵ်ႇလီႁူႉၸၵ်း ပွတ်ႉၶႅတ်ႉ။ ပွတ်ႉၶႅတ်ႉၼႆႉ မၼ်းမိူၼ်ၵၼ်တင်း ႁဝ်းၶႃႈထွမ်ႇ ရေႇတီႇယူဝ်ႇ ဢမ်ႇၼၼ်ၵေႃႈ ထွမ်ႇသဵင်ဢွင်ႇလူမ်း။ မၼ်းတေယူႇၼိူဝ်ဢွၼ်ႇလၢႆးသေ ႁဝ်းၶႃႈၸၢင်ႈထွမ်ႇလႆႈၵူႈတီႈ ၸၢင်ႈထွမ်ႇလႆႈၵူႈၶၢဝ်းယၢမ်း။ ၼႂ်းပွတ်ႉၶႅတ်ႉၼၼ်ႉ မၼ်းတေမီးၵူၼ်းၵေႃႉၼိုင်ႈသေ ဢုပ်ႇဢူဝ်းလႅၵ်ႈလၢႆႈပၼ်ႁဝ်းၶႃႈ။ လိူဝ်သေၼၼ်ႉဢမ်ႇၵႃး တေၸၢင်ႈမီးၵူၼ်းလၢႆလၢႆၵေႃႉ ဢုပ်ႇဢူဝ်းတွင်ႈထၢမ်ၵၼ် ၶႆႈထိုင်လွင်ႈၸၢတ်ႈပၢၼ်ၶဝ် သမ်ႉၵႂႃႇၸိူင်ႉႁိုဝ်ၵေႃႈ ပဵၼ်လႆႈၼႆၶႃႈ။ ပွတ်ႉၶႅတ်ႉၼႆႉ ႁဝ်းၶႃႈၸၢင်ႈထွမ်ႇလႆႈလၢႆလၢႆတီႈ မိူၼ်ၼင်ႇ ၼိူဝ်ၾူၼ်း ၼိူဝ်ၶွမ်ႇပိဝ်ႇတႃႇ ဢမ်ႇၼၼ်ၵေႃႈ ၼိူဝ်ထႅပ်ႉလႅတ်ႉ သမ်ႉၵႂႃႇၸိူင်ႉၼႆၼႆၶႃႈဢေႃႈ။ ပွတ်ႉၶႅတ်ႉၼႆႉၼႆ တေမီးႁူဝ်ၶေႃႈမၼ်း တင်းၼမ်တင်းလၢႆ တေမီးမိူၼ်ၼင်ႇ လွင်ႈၶၢဝ်ႇငၢဝ်း လွင်ႈၽိင်ႈထုင်း လွင်ႈပၢႆးပိင်ႇၺႃႇ လွင်ႈတူဝ်ထူပ်း သမ်ႉၵႂႃႇၸိူင်ႉၼႆ။ ၵွပ်ႈသင်လႄႈ ႁဝ်းၶႃႈထုၵ်ႇလီထွမ်ႇ ပွတ်ႉၶႅတ်ႉ။ ၶေႃႈထီႉၼိုင်ႈ ပွတ်ႉၶႅတ်ႉၼႆႉ မၼ်းၶဝ်ႈထိုင်လႆႈငၢႆႈသေဢမ်ႇၵႃး မၼ်းၸႂ်ႉတိုဝ်းလႆႈငၢႆႈၶႃႈဢေႃႈ။ ႁဝ်းၶႃႈၸၢင်ႈထွမ်ႇ ပွတ်ႉၶႅတ်ႉၼႆႉလႆႈ မိူဝ်ႈၽွင်းႁဝ်းၶႃႈႁဵတ်းၶဝ်ႈၽၵ်းလႄႈသင် ဢွၵ်ႇၶၢဝ်းတၢင်းယူႇလႄႈသင် ဢမ်ႇၼၼ်ၵေႃႈ ႁဝ်းၶႃႈတေၼွၼ်း သမ်ႉၵႂႃႇၸိူင်ႉၼႆၼႆ ႁဝ်းၶႃႈၸၢင်ႈပိုတ်ႇ ပွတ်ႉၶႅတ်ႉသေ ထွမ်ႇၵႂႃႇလႆႈၼႆၶႃႈဢေႃႈ။ ၶေႃႈထီႉသွင် ပွတ်ႉၶႅတ်ႉၼႆႉၼႆ ႁဝ်းၶႃႈၸၢင်ႈထွမ်ႇလႆႈၾရီး လိူဝ်သေၼၼ်ႉၼႆ ၸၢင်ႈထွမ်ႇလႆႈၵူႈတီႈတီႈ ၵူႈၶၢဝ်းယၢမ်းၼႆၶႃႈ။ ပွတ်ႉၶႅတ်ႉလႄႈ ရေႇတီႇယူဝ်ႇ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ရေႇတီႇယူဝ်ႇၼႆႉၼႆ ႁဝ်းၶႃႈၸၢင်ႈထွမ်ႇလႆႈပဵၼ်လၢႆႉမၼ်း ဢမ်ႇၼၼ်ၵေႃႈ ႁဝ်းၶႃႈၸၢင်ႈထွမ်ႇလႆႈၵမ်းသိုဝ်ႈ မိူဝ်ႈၽွင်းၵူၼ်းဢွၵ်ႇဢွၼ်လူမ်းမၼ်း ပိုၼ်ၽႄႈဝႆႉၼၼ်ႉၵူၺ်းၼႆၶႃႈ။ ၵူၺ်းသင်ပဵၼ် ပွတ်ႉၶႅတ်ႉၼႆၸိုင် ႁဝ်းၶႃႈၸၢင်ႈထွမ်ႇလႆႈ ၵူႈၶိင်ႇ ၵူႈၶၢဝ်းယၢမ်း။ လိူဝ်သေၼၼ်ႉဢမ်ႇၵႃး ႁဝ်းၶႃႈၸၢင်ႈၵိုတ်းဝႆႉၵွၼ်ႇသေ ၸင်ႇၶႂ်ႈမႃးထွမ်ႇၶိုၼ်းထႅင်ႈၵမ်းၼိုင်ႈၵေႃႈလႆႈ။ ထႅင်ႈဢၼ်ၼိုင်ႈတႄႉၵေႃႈ ႁဝ်းၶႃႈ ၸုမ်းၵပ်းသၢၼ်ၼွင်ၼၢင်းယိင်းတႆး မီးၶျွင်ႈ ပွတ်ႉၶႅတ်ႉ ၸိုဝ်ႈၶျွင်ႈၶွင် ပွတ်ႉၶႅတ်ႉႁဝ်းၶႃႈ တေႁွင်ႉဝႃႈ Shan Women Podcast။ ပွတ်ႉၶႅတ်ႉႁဝ်းၶႃႈ မီးႁူဝ်ၶေႃႈတင်းၼမ် တွၼ်ႈတႃႇၽူႈထွမ်ႇငိၼ်းႁဝ်းၶႃႈ လႆႈထွမ်ႇၵၼ်ၼႆၶႃႈဢေႃႈ။ ပွတ်ႉၶႅတ်ႉႁဝ်းၶႃႈၼႆႉ တေယိင်ႈၸူးၼိူဝ် လွင်ႈပိူင်ၵူၼ်းၸၢႆးပဵၼ်ယႂ်ႇသေ တုမ်ႉတိူဝ်ႉၼိူဝ်လွင်ႈႁဵၼ်းပဵင်း ၼႂ်းၵႄႈယိင်းၸၢႆးလႄႈ ငဝ်ႈႁၢၵ်ႈၵေႃႈ ႁဵတ်းႁၢႆႉၸႃႉၼိူဝ်ၼၢင်းယိင်း ဢိၵ်ႇတင်းတေမီးၽွင်းဝၢၼ်ႈမိူင်း ၸိူဝ်းႁူမ်ႈၸိူဝ်းၼႆႉၼႆႉ မီးၵႂၢမ်းတုမ်ႉယွၼ်ႈၼိူဝ်ၼၢင်းယိင်းလႄႈ လုၵ်ႈဢွၼ်ႇၸိူဝ်းၼႆႉ သမ်ႉၵႂႃႇၸိူဝ်းၼႆႉၵေႃႈ တေပႃးၼႆၶႃႈဢေႃႈ။ ၽူႈထွမ်ႇငိၼ်းႁဝ်းၶႃႈ ၸၢင်ႈထွမ်ႇ ပွတ်ႉၶႅတ်ႉၶွင် Shan Women Podcast ႁဝ်းၶႃႈလႆႈတီႈ YouTube Podcast, Spotify, Amazon Music, Podcast English သမ်ႉၵႂႃႇၸိူဝ်းၼႆႉလႆႈၶႃႈ။